ဢဝ်လႄႈၶႃႈ မႃးႁႃသဵင်ၵမ်းၼႆႉ။ ႁႄႇလူဝ်ႇၶႃႈ ႁႄႇလူဝ်ႇၶႃႈ မီးသဵင်ဝႃႈ။ သဵင်မႃးလူး တီႈၼႆႈလႆႈၶိုၼ်ႈယဝ်ႉဝႃႈ။ ႁႄႇလူဝ်ႇၶႃႈ ႁႄႇလူဝ်ႇၶႃႈ ႁႄႇလူဝ်ႇၶႃႈ။ သဵင်ၵေႃႈလႆႈလႃႈ။ သႂ်ႇမႃး ႁႄႇလူဝ်ႇၶႃႈ ႁႄႇလူဝ်ႇၶႃႈ။ မီးသဵင်ဢႃႈ သဵင်မႃးယဝ်ႉၶႃႈ။ မႃးဝႃႈ။ သဵင်မႃးယဝ်ႉၶႃႈ သဵင်မႃးယဝ်ႉၶႃႈ။ ႁႄႇလူဝ်ႇၶႃႈ ႁႄႇလူဝ်ႇၶႃႈ ႁႄႇလူဝ်ႇၶႃႈ။ သဵင်ၵေႃႈလႆႈလႃႈ။ ႁႄႇလူဝ်ႇၶႃႈ ႁႄႇလူဝ်ႇၶႃႈ။ မီးသဵင် သဵင်မႃးယဝ်ႉၶႃႈ။ မႃး သဵင်မႃးယဝ်ႉၶႃႈ သဵင်မႃးယဝ်ႉၶႃႈ။ မီးတၢင်းၼႃႈပီႈဢၢႆႈၼၼ်ႉၼႆႉ။ ပႃႇၸင်ႇၵႃႇ ၼၼ်ႉၼႃႇ။ ဢၼ်ၼႆႉဢဝ်တဵၼ်းၶႃႈ ဢဝ်တဵၼ်းၸူဝ်ႈ တဵၼ်းလၢပ်ႈ တဵၼ်းႁႄႉၽေးၶႃႈၼေႃႈ။ တဵၼ်းၸူဝ်ႈ တဵၼ်းလၢပ်ႈ တဵၼ်းႁႄႉၽေး သၢမ်တူၼ်ၶႃႈၼႃႇ။ ၼိုင်ႈတူၼ် 300 ၶႃႈ။ ၶႃႈ ၵမ်းသူင်ႇပၼ်ၼႃႇ ၵမ်းသူင်ႇပၼ်ၶႃႈ။ ၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ 60 บาทเลยค่ะ คิดได้ ၼႂ်းၵွၵ်းမီးလွႆႉ ဢဝ်မႃးလွႆႉ။ 300 400 440 ၶွပ်ႈၶုၼ်း ၶွပ်ႈၶုၼ်း။ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ ၵူၼ်း ၵူၼ်းလုၵ်ႈဝၼ်းပုတ်ႉ ဢသၢၵ်ႈ 51 ၼေႃႈ။ ဝၼ်းပုတ်ႉ ဢသၢၵ်ႈ 51။ 41၊ 49၊ 50 ၵႂႃႇတူဝ် 3 ၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 51 ပီ ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ လၢပ်ႈယူႇတၢင်းတူၵ်း လၢပ်ႈယူႇတၢင်းတူၵ်းၶႃႈၼႃႇ။ တၢင်းတူၵ်းသိုဝ်ႈသိုဝ်ႈ လၢပ်ႈလီၶႃႈ။ ပေႃးၵႂႃႇသိုဝ်ႉထီႇၼႆႉ ၵႂႃႇတၢင်းတူၵ်းၼႃႇ။ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းၵေႃႈလီ ပၢႆးယူႇလီၵေႃႈ ၶႅမ်ႉၶႃႈ ပီၼႆႉ လီတင်းပီၶႃႈ ၼႃႈ။ လၢပ်ႈမီးတၢင်းတူၵ်းၶႃႈ ၵႂႃႇတၢင်းတူၵ်းသိုဝ်ႈသိုဝ်ႈၶႃႈၼႃႈ မီးလၢပ်ႈၶႃႈၼႃႈ။ ဢဝ်ငိုၼ်း 20 ဝၢတ်ႇ ဢဝ်ၵႂႃႇတူၺ်းတၵ်ႉၶႆႇမၼ်း။ တႄႉ။ မႃးၵႆမႃးၵႂၢင်ႈလႄႈ ဢမ်ႇတၼ်းလႆႈသျႄးဝႆႉၶႃႈ။ မိူဝ်ႈၵႆမႃးယဝ်ႉ ၵႂႃႇလႂ်ၶိုၼ်းယဝ်ႉလႃႇၼႆ ဢမ်ႇတၼ်းလႆႈသျႄးဝႆႉၼႃႇ။ ဢမ်ႇလႆႈသျႄးဝႆႉ ဢမ်ႇလႆႈသျႄးဝႆႉ။ ပေႃးမီးပီႈၼွင်ႉသျႄးပၼ်ၵေႃႉလႆႈ တေၶိုၼ်ႈမႃးၵၼ်ၼႆႉ။ ပႆႇမီးၽႂ် ပႆႇမီးၽႂ်။ ယိၼ်းၸူမ်းၶွပ်ႈၸႂ်ၶႃႈ။ ၼႆယဝ်ႉ။ ၸႂ်ႈ။ မႃးယဝ်ႉ မႃးယဝ်ႉ။ ၵမ်းၼႆႉ သျႄးပၼ်မီးသီႇၵေႃႉ။ ငဝ်ႈႁိူၼ်းဝၼ်းဢင်းၵၢၼ်း တေလႆႈၶၢႆႉႁွင်ႈ မိူဝ်ႈၽုၵ်ႈ ၶၢဝ်းယၢမ်းလၢႆမူင်းၶႃႈ။ ဢၼ်ၵၢင်ၼႂ်ၸဝ်ႉ ၵွၼ်ႇထိုင် 11 မူင်းၶႃႈ။ ၵၢင်ၼႂ်ၸဝ်ႉ လုၵ်ႉ 4 မူင်း၊ 4 မူင်း၊ 5 မူင်း၊ 6 မူင်း၊ 7 မူင်း၊ 8 မူင်း၊ 9 မူင်း ၼႆႉပဵၼ်ယၢမ်းၽြႃးဢႃးတိတ်ႉၶိုၼ်ႈ၊ ပဵၼ်ယၢမ်းတႃဝၼ်းၶိုၼ်ႈၶႃႈ။ ၵႂႃႇၸဝ်ႉၸဝ်ႉ 4 မူင်းၶိုင်ႈၵေႃႈလႆႈ၊ 4 မူင်းၶိုင်ႈၵေႃႈလႆႈ၊ ၼၼ်ႉၵေႃႈ ၵႂႃႇ 5 မူင်းၵေႃႈလႆႈ။ ပေႃးၵႂႃႇ 4 မူင်းၶိုင်ႈၼႆႉ ပဵၼ်တူဝ်ၵဝ်ႈ လႆႈတူဝ်ၵဝ်ႈ လႆႈလၢဝ်ၵဝ်ႈလုၵ်ႈ။ ပေႃးၵႂႃႇယၢမ်း 4 မူင်းၶိုင်ႈ၊ 4 မူင်းၶိုင်ႈၼႆႉ လီလိူဝ်ပိူၼ်ႈဢႃႈ။ ပေႃးၵႂႃႇလႆႈၵေႃႈ ၵႂႃႇ 4 မူင်းၶိုင်ႈ၊ ပေႃးဢမ်ႇလႆႈၵေႃႈ ၵႂႃႇ 5 မူင်း၊ 6 မူင်း၊ 7 မူင်း၊ 8 မူင်း၊ 9 မူင်းၵေႃႈလႆႈၼႃႇ။ သဘၢႆလီ။ ၶၢႆႉဝၼ်းၽတ်း၊ ဝၼ်းၽတ်းပဵၼ်ဝၼ်းထုၼ်းၶႃႈ။ ၶၢႆႉဝၼ်းၽတ်းၼႆႉ လီလိူဝ်ပိူၼ်ႈၼႃႇ၊ ၶၢႆႉဝၼ်းၽတ်း လီလိူဝ်ပိူၼ်ႈၶႃႈယဝ်ႉ။ ဝၼ်းၽတ်းၼႆႉ ပဵၼ်ထၢတ်ႈလိၼ်ၶႃႈၼႃႇ။ ဝၼ်းၽတ်းပဵၼ်ဝၼ်းထၢတ်ႈလိၼ် လီလိူဝ်ပိူၼ်ႈၼႃႇ။ ၵိၼ်ၼမ်ႉမႆႉၼမ်ၼမ်ဢႃႈ၊ ၵိၼ်ၼမ်ႉမႆႉၼမ်ၼမ်။ ယင်းဢႃႈ တီႈၼႆႈၼႃႇ ၵိၼ်ၼမ်ႉမႆႉၼမ်ၼမ်ၵူၺ်း။ မိူဝ်ႈၼႆႉ လိူမ်ႈဢဝ်ၵႂႃႇ မီး 23 ၵေႃႉၼႃႇ။ မိူဝ်ႈၼႆႉ လိူမ်ႈတူၼ်ႈ လိူမ်ႈတူၼ်ႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈတႅမ်ႈမႃး ၶေႃႈၵႂၢမ်းယွၼ်းသူးၶႃႈ။ ၶေႃႈၵႂၢမ်းယွၼ်းသူး ပေႃးႁဝ်းၵႂႃႇလူႇၵႂႃႇတၢၼ်း ပေႃးႁဝ်းလႆႈလူႇလႆႈတၢၼ်းမဵဝ်းလႂ်ၵေႃႈလီ ႁဝ်းယွၼ်းသူးၸိူင်ႉၼႆၶႃႈ။ ပေႃးႁဝ်းလူႇယဝ်ႉ ပေႃးဢမ်ႇမေႃယွၼ်းၼႆလႄႈ မၼ်းၵိူတ်ႇမႃးၸၢတ်ႈတေမႃး မၼ်းတေဢၵျူဝ်းလႆႈယူႇ တေဝႃႈတေပၼ်ၵႂႃႇၵူႈမဵဝ်းႁႂ်ႈၼၼ်ႉၼႃႇ။ ၵမ်ႈၽွင်ႈၵႂႃႇပဵၼ်ၵူၼ်းႁႃပႃ ၵေႃႈဝဵတ်းပႃလႆႈလီ၊ ၵမ်ႈၽွင်ႈၵႂႃႇပဵၼ်မူးသိူဝ်း ၵေႃႈၵႂႃႇလႄႇထိူၼ်ႇလႆႈလီ၊ ၵမ်ႈၽွင်ႈၵႂႃႇပဵၼ်တမ်ႇငႃႈႁႃပႃလႆႈလီ။ ဢၵျူဝ်းပၼ်ႁူႉ ႁဵတ်းတၢင်းလီလႆႈပၼ်တီႈလဵဝ် တႄႇဝႃႈ ပေႃးႁဝ်းဢမ်ႇမေႃယွၼ်းၼႆ တေပၼ်ၵႂႃႇၸိူင်ႉၼၼ်ၼႃႇ။ ၸင်ႇဝႃႈ ပေႃးလႆႈလူႇလႆႈတၢၼ်းၼႆ ႁႂ်ႈယွၼ်းသူးၸိူင်ႉၼႆၶႃႈ။ ယွၼ်းႁႂ်ႈ ၼင်ႇၵႃႈၶႃႈလႆႈလူႇလႆႈတၢၼ်း တမ်ႈတီႈၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၼင်ႇၵႃႈၶႃႈလႆႈလူႇ တႃႇၼပႃႇရမီႇၸိူဝ်းၼႆႉ ၶႃႈလုၵ်ႈယွၼ်းသူး ဢဝ်ပဵၼ်တႃႇၼၵုသူဝ်ႇ တႃႇၼသႃႇမိၶႃႈ။ ၶႃႈလုၵ်ႈယွၼ်းသူးႁႂ်ႈ ၶႃႈလုၵ်ႈလႆႈပဵၼ်သထေးလူင်သေၵမ်း။ ၶႃႈလုၵ်ႈယွၼ်းႁႂ်ႈပဵၼ်ၵူၼ်းမၢၵ်ႈၵူၼ်းမီး ယွၼ်းႁႂ်ႈလႆႈပဵၼ်သထေးလူင်သေၵမ်း။ ၵုသူဝ်ႇၸၢတ်ႈၵွၼ်ႇဝၼ်းလင်ၵေႃႈယဝ်ႉ ၵုသူဝ်ႇဢၼ်ပူၼ်ႉမႃးလၢႆၸၢတ်ႈလၢႆပၢၼ်ၵေႃႈယဝ်ႉ ၵုသူဝ်ႇတီႈမီးမိူင်းၽီမိူင်းသၢင်ၵေႃႈယဝ်ႉ ၵုသူဝ်ႇတီႈၼႂ်းမီးၼႂ်းမိူင်းၵူၼ်းၵေႃႈယဝ်ႉ ၵုသူဝ်ႇၸၢတ်ႈၼႆႉၵေႃႈယဝ်ႉ တီႈၶႃႈလႆႈႁဵတ်းလႆႈသၢင်ႈၼႆႉ ႁႂ်ႈမႃးမႃႉမႃးၸွႆႈပၼ်ၶႃႈ ႁႂ်ႈမႃးမႃႉမႃးထွၵ်ႈပၼ်ၶႃႈ ၸၢတ်ႈၼႆႉၵမ်းလဵဝ်သေၵမ်း။ ႁႂ်ႈမႃးမႃႉမႃးထွၵ်ႈပၼ်ၶႃႈ တူဝ်လဵဝ်သေၵမ်း။ ႁႂ်ႈမႃးမႃႉမႃးထွၵ်ႈပၼ်ၶႃႈ ယၢမ်းလဵဝ်သေၵမ်းၶႃႈ။ ၶႃႈလုၵ်ႈယွၼ်းသူးႁႂ်ႈၶႃႈလုၵ်ႈလႆႈပဵၼ်ၵူၼ်းမၢၵ်ႈၵူၼ်းမီး ယွၼ်းႁႂ်ႈလႆႈပဵၼ်သထေးလူင် ယွၼ်းႁႂ်ႈလႆႈပဵၼ်သထေးလူင်သေၵမ်းၶႃႈ။ ယွၼ်းႁႂ်ႈလႆႈပဵၼ်ၵူၼ်းမၢၵ်ႈၵူၼ်းမီး ယွၼ်းႁႂ်ႈလႆႈပဵၼ်သထေးလူင် ယွၼ်းႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ယွၼ်းႁႂ်ႈလွတ်ႈၽေးၶဵၼ်ၵူႈမဵဝ်းၵူႈမဵဝ်းသေၵမ်းၶႃႈ။ ယွၼ်းႁႂ်ႈမီးလွင်ႈဢွင်ႇမၢၼ် ၼႃႈၵၢၼ်ဢၼ်ၶႃႈႁဵတ်းသၢင်ႈၼႆႉ ၼႃႈၵၢၼ်ၶႃႈႁႂ်ႈၶိုၼ်ႈယႂ်ႇမႂ်ႇသုင် ႁဵတ်းၵၢၼ်သင်ၵေႃႈႁႂ်ႈဢွင်ႇႁႂ်ႈမၢၼ် ၼႃႈၵၢၼ်ၶႃႈဢၼ်ၵဝ်ၶႃႈႁဵတ်းသၢင်ႈၼႆႉ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းသေၵမ်းၶႃႈ။ ၵဝ်ၶႃႈႁဵတ်းသင်ၵေႃႈ ႁႂ်ႈဢွင်ႇပေႉပိူၼ်ႈသေၵမ်းၶႃႈ။ လႄႈၶႃႈၵေႃႈယွၼ်းသူးႁႂ်ႈယူႇလီမီးငိုၼ်းတႃႇသေႇသေၵမ်းၶႃႈ။ သႃႇထု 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 ၼႃႇ။ ဢၼ်ၼႆႉပဵၼ်ၵႂၢမ်းယွၼ်းသူး တီႈပေႃႈၶျၢတ်ႈတႅမ်ႈဝႆႉ ၵေႃႈပဵၼ်ဢၼ်ၵႂၢမ်းယွၼ်းသူး ဢၼ်လႆႈပၸ်ႉၸုပၼ်ႇ ပၢၼ်ၵူၼ်းယၢမ်းလဵဝ် လႆႈၵမ်းလဵဝ် လႆႈၸၢတ်ႈၼႆႉၵမ်းလဵဝ် လႆႈမိူဝ်ႈလဵဝ်ၵမ်းလဵဝ်ၼႃႇၶႃႈၼေႃႈ။ ၵုသူဝ်ႇၸၢတ်ႈၵွၼ်ႇဝၼ်းလင် ႁဝ်းႁဵတ်းဝႆႉၵေႃႈ ႁဝ်းဢဝ်မႃးၸၢမ်းၸၢတ်ႈၼႆႉၵမ်းလဵဝ်။ ၵုသူဝ်ႇၸၢတ်ႈၼႆႉ ဢၼ်ႁဵတ်းသၢင်ႈၵေႃႈ ႁႂ်ႈလႆႈဢၵျူဝ်း ႁႂ်ႈလႆႈၽွၼ်းလီ ၸၢတ်ႈၼႆႉၵမ်းလဵဝ်ၼႃႇၶႃႈ။ မိူဝ်ႈၵႆႈၼႆႉ တႅမ်ႈဝႃႈႁိုဝ်ၼႆ။ မႂ်ႇသုင်ၶႃႈ ပေႃႈသြႃႇ 082-553-4166 ဝိူဝ်းၼႆႉ ၸွင်ႇလီၶႃႈ ပေႃႈသြႃႇ။ ၵူၼ်းဝၼ်းပိုတ်ႉ ၵူၼ်းဝၼ်းပိုတ်ႉၼႆႉၼေႃႈ၊ ၵူၼ်းဝၼ်းပိုတ်ႉ ဝၼ်းပုတ်ႉၼႆႉယဝ်ႉလူး၊ ၵူၼ်းဝၼ်းပုတ်ႉယဝ်ႉၼေႃႈ။ လီၶႃႈ လီၶႃႈ၊ ယိၼ်းၸူမ်းယဝ်ႉၶႃႈ။ ယူႇလီ ဢႃႇယုယိုၼ်းယၢဝ်း။ သႃႇထုၶႃႈ သႃႇထုၶႃႈ။ ယွၼ်းသူးႁႂ်ႈပေႃႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းသေၵမ်း။ ယွၼ်းႁႂ်ႈယူႇလီမီးငိုၼ်း မီးၶမ်းသေၵမ်းၶႃႈ။ သႃႇထု သႃႇထု မိူၼ်ၵၼ်ၶႃႈ။ ႁႂ်ႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းမိူၼ်ၵၼ်။ ႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈမီးငိုၼ်းမီးၶမ်းၼမ်ၼမ်မိူၼ်ၵၼ်ၶႃႈ။ ႁႂ်ႈလႆႈပဵၼ်သထေးလူင် ႁႂ်ႈလႆႈပဵၼ်ၵူၼ်းမၢၵ်ႈၵူၼ်းမီး ႁႂ်ႈလႆႈပဵၼ်သထေးလူင် မိူၼ်ၵၼ်သေၵမ်းၶႃႈၼေႃႈ။ သႃႇထုၶႃႈ သႃႇထု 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 သႃႇထု။ မႂ်ႇသုင်ၶႃႈ ပေႃႈသြႃႇဝၼ်းၽတ်း ႁဵတ်းၵၢၼ်သင်တေဢၢပ်ႇၼမ်ႉၶႃႈ။ ႁဵတ်းၵၢၼ်သင်တေဢၢပ်ႇၼမ်ႉ တႅမ်ႈမႃးပီၵိူတ်ႇၸွမ်း 1300 ၵႃႈႁိုဝ်ၼႃႇ၊ 1900 ၵႃႈႁိုဝ်၊ ၽေႃးသေႃးၵေႃႈ 25 ၵႃႈႁိုဝ်ၼႆႉ တႅမ်ႈမႃးပီၵိူတ်ႇၸွမ်းၼႃႇ။ တေတူၺ်းပၼ်ဝႃႈ ၼမ်ႉလူဝ်ႇႁဵတ်းၵိၼ်ၵၢၼ်သင်ၵေႃႈ။ မႂ်ႇသုင်ၶႃႈ လုင်းသလႃႇ။ မႂ်ႇသုင်ၶႃႈ။ ႁဵတ်းလီၵေႃႈလႆႈလီ၊ ႁဵတ်းႁၢႆႉၵေႃႈလႆႈႁၢႆႉ၊ ႁဵတ်းမိူၵ်ႈၵေႃႈတေလႆႈဝူတ်ႈ၊ ႁဵတ်းၵူတ်ႉၵေႃႈတေ ပိူၼ်ႈၵူတ်ႉတေႃႇႁဝ်း မၼ်းၵေႃႈသမ်ႉတေၵႂႃႇၺႃးပိူၼ်ႈၵူတ်ႉတေႃႇမၼ်းၵူၺ်းၵဝ်ႇ။ ႁဵတ်းယူဝ်းယူဝ်း တူဝ်းမိူဝ်းၼႃႈ၊ ႁဵတ်းယူဝ်းယူဝ်း တူဝ်းမိူဝ်းၼႃႈ၊ ႁဵတ်းသင်ၵေႃႈ ႁဵတ်းသိုဝ်ႈသိုဝ်ႈယူဝ်းယူဝ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ။ ၵူၼ်းဢမ်ႇႁၼ်ၵေႃႈၽီႁၼ်၊ ၵူၼ်းဢမ်ႇႁူႉၵေႃႈၽီႁူႉ။ ၸဵၼ်ႇၸႃႇတူၺ်းၼႂ်းႁူဝ်ၸႂ် ၶၢဝ်သႂ်လီငၢမ်း။ ၸၢတ်ႈၼႆႉပဵၼ်ၵူၼ်းႁၢင်ႈလီ၊ ၸၢတ်ႈၼႆႉပဵၼ်ၵူၼ်းလဝ်း။ ယႃႇပေဢဝ်ပဵပ်ႇပိူၼ်ႈ။ ၸၢတ်ႈၼႆႉပဵၼ်ၵူၼ်းမီးပိင်ႇၺႃႇ၊ ၸၢတ်ႈၼႆႉပဵၼ်ၵူၼ်းမီးတၢင်းႁူႉ ၵေႃႈယႃႇပေဢဝ်ပဵပ်ႇပိူၼ်ႈ၊ ယႃႇပေဢဝ်ပဵပ်ႇပိူၼ်ႈလႃးလႃး။ ဝူတ်ႈၼႆႉမၼ်းမီးတႄႉၶႃႈ၊ ဝူတ်ႈၼႆႉမီးတႄႉၼႃႇ။ ယႃႇပေထၢင်ႇလဵၵ်ႉပိူၼ်ႈ၊ ယႃႇပေပႅတ်ႉလႅၼ်ပိူၼ်ႈ၊ ယႃႇပေလူလၢႆပိူၼ်ႈ၊ ႁဵတ်းယူဝ်းယူဝ်း တူဝ်းမိူဝ်းၼႃႈ၊ ႁဵတ်းလွင်ႈလီ ၽီၵေႃႈၸွႆႈ ၵူၼ်းၵေႃႈၸွႆႈ၊ ႁဵတ်းၵူတ်ႉၵူတ်ႉငေႃးငေႃး ႁႃၵိၼ်ဢမ်ႇပေႃး ဝၢႆးမႃး ၼႃႇ၊ ႁဵတ်းၵူတ်ႉႁဵတ်းငေႃး ႁႃၵိၼ်ဢမ်ႇပေႃး၊ ႁဵတ်းယူဝ်းယူဝ်း တူဝ်းမိူဝ်းၼႃႈ ၼႃႇ၊ ႁဵတ်းယူဝ်းယူဝ်း တူဝ်းမိူဝ်းၼႃႈ။ 0627288247 ဢၼ်ၼႆႉႁႃမႂ်ႇၼႃႇ။ ၵိူတ်ႇပီ 1986၊ 1986။ ၵိုတ်းတူဝ်သီႇ လူဝ်ႇလႆႈၶၢႆတၢင်းၵိၼ်ၶႃႈဢေႃႈ။ လူဝ်ႇလႆႈၶၢႆတၢင်းၵိၼ် ဢၼ်တီႈပိူၼ်ႈၵိၼ်ၼႆႉ လီၵူႈမဵဝ်း ပဵၼ်သထေး။ ၶၢႆၶဝ်ႈၶႃမူ ၶဝ်ႈၶႃမူ ၼႃႇ၊ ၶဝ်ႈမၼ်းၵႆႇ၊ ၶၢႆၶဝ်ႈသွႆး၊ ၶၢႆၶဝ်ႈၶူဝ်ႈ၊ ၶၢႆၶဝ်ႈသွႆးသီႇၸႅတ်ႉ၊ ၶၢႆထူဝ်ႇၽူႈဢုၼ်ႇ၊ ၶၢႆၵုၼ်ႇ ဢၼ်မဵဝ်းပိူၼ်ႈၵိၼ် ၶွင်ဢၼ်ပိူၼ်ႈၵိၼ်ပိူၼ်ႈယမ်ႉၼႃႇ၊ ၶူဝ်းဢၼ်ပိူၼ်ႈၵိၼ်ပိူၼ်ႈယမ်ႉ၊ တၢင်းၵိၼ်ဢၼ်ပိူၼ်ႈၵိၼ်ပိူၼ်ႈယမ်ႉ၊ ဢၼ်ၼႆႉပၼ်ဢၵျူဝ်းတႄႉတႄႉၶႃႈ။ ၼၢင်းပူ လႄႈဝႃႈ တႅမ်ႈလိၵ်ႈမႃးၼႆႉ မၼ်းတဵမ်ထူၼ်ႈ။ ပေႃးၶေႃႈထၢမ်မၼ်းလီ ၶေႃႈတွပ်ႇမၼ်းၵေႃႈမီး။ ပေႃးၶႂ်ႈတူၺ်းပေႇတၢင်ႇ ပိူၼ်ႈၵေႃႈဝႃႈ เกิดวันอาทิตย์ อายุ 30 ၼႄႇ อายุ 50 ၼႄႇ ၼႆ ၼႃႇ။ เกิดวันอังคาร တေလႆႈၶၢႆသင်လီ 1993 1993။ ၶၢႆวัตถุก่อสร้างၶႃႈ ၶၢႆวัตถุก่อสร้าง ၶၢႆวัตถุก่อสร้าง ၵႂၢမ်းတႆးၼႆႉ ပိူၼ်ႈႁွင်ႉဝႃႈ ၶၢႆလဵၵ်း ၶၢႆမႆႉ ၶၢႆၶိူင်ႈဢၼ်ပိူၼ်ႈႁဵတ်းႁိူၼ်းၼၼ်ႉၵေႃႈ ပေႃးၶႂ်ႈပဵၼ်သထေးၵေႃႈ ဢၼ်မဵဝ်းပိူၼ်ႈႁဵတ်းႁိူၼ်းၼၼ်ႉၼႃႇ ပဵၼ်လဵၵ်း ပဵၼ်ၽိရမဵတ်ႉ ပဵၼ်မႃႇဢုတ်ႇ ဢၼ်ပိူၼ်ႈႁဵတ်းႁိူၼ်းၼႆႉ ပိူၼ်ႈႁွင်ႉဝႃႈ ဝတ်ႉထုၵေႃႇသၢင်ႈၼႃႇ။ ၶူဝ်းဢၼ်ပိူၼ်ႈႁဵတ်းႁိူၼ်းၼၼ်ႉၼႃႇ ၶူဝ်းဢၼ်ပိူၼ်ႈႁဵတ်းႁိူၼ်းၼႃႇ။ 1350 ၶၢႆသင်တေလီၼႆႁႃႉ။ သႂ်ႇယႃႇဢေႇ ၵူႇၺီႇပႃး 19 ဢဝ်တူၺ်း 1350 ၵွၼ်ႇၼေႃႈ။ 1350 မီးတူဝ်သၢမ်ၶႃႈ။ 1350 မီးတူဝ်သၢမ်။ ၶၢႆၶူဝ်းတႆးၶႃႈ ၶၢႆၶူဝ်းတႆး ယဵပ်ႉၶူဝ်းတႆး ၶၢႆၶူဝ်းတႆး လီလိူဝ်ပိူၼ်ႈၶႃႈ။ ပဵၼ်သထေးၶႃႈ ၶၢႆၶူဝ်းတႆးၼေႃႈ။ ပေႃးဝႃႈ ဢမ်ႇၸိူၵ်ႈၶၢႆၶူဝ်း ၵေႃႈႁႂ်ႈၶၢႆပႃမဵဝ်းလဵဝ် ၵႃႈပဵၼ်ပႃၵူႈမဵဝ်းၵူႈမဵဝ်း ပိုတ်ႇလၢၼ်ႉမၼ်းယႂ်ႇယႂ်ႇ ၽုၺ်ႇသႅင်ႇမၼ်းယႂ်ႇယႂ်ႇ ၶၢႆပႃ ၸေးၸေးၸုင်ႇၸုင်ႇၼၼ်ႉၼႃႇ ပႃႁႅင်ႈၼၼ်ႉၼႃႇ ပႃႁႅင်ႈဢၼ်ပိူၼ်ႈဢွၵ်ႇမႃးၼႂ်းၼမ်ႉပၢင်ႇလၢႆႇၼၼ်ႉ လူင်းတိုၼ်းၼမ်ၼမ် ပိုတ်ႇလၢၼ်ႉယႂ်ႇယႂ်ႇ ၽုၺ်ႇလၢၼ်ႉယႂ်ႇယႂ်ႇၼႃႇ။ ၶၢႆၶူဝ်းၵေႃႈပဵၼ်သထေး ၶၢႆပႃမဵဝ်းလဵဝ်ၵေႃႈပဵၼ်သထေးၼႃႇ။ ဝၼ်းဢင်းၵၢၼ်း ဝၼ်းဢင်းၵၢၼ်းၵေႃႈ ၶၢႆလႆႈၸိူင်ႉဝႃႈၼၼ်ႉၼႃႇ။ ၼၢမ်ႇဢထိပတိ ပဵၼ်သထေးၼႆႉတႄႉ ပဵၼ်ၶၢႆၶူဝ်းၼႃႇ ၶၢႆၶူဝ်းၵူႈမဵဝ်းၵူႈမဵဝ်း။ ပေႃးဝႃႈ ၶၢႆၶူဝ်းၼႆႉ ဢလၢင်းယႂ်ႇၼႃႇ ၵၢတ်ႇၶၢႆ ဢမ်ႇပေႃးၵႂၢင်ႈၼႆၵေႃႈ ၶၢႆပႃၼႃႇ။ ပႃၼႆႉ ပိူၼ်ႈၵိၼ်ၵူႈၵေႃႉ။ ၵူၺ်းၵႃႈ ၶၢႆပႃၼႆႉ လူဝ်ႇၶၢႆၼမ်ၼမ်ၼႃႇ ပႃႁႅင်ႈ ဢၼ်ပိူၼ်ႈဢဝ်မႃးၼႂ်းၼမ်ႉပၢင်ႇလၢႆႇၼၼ်ႉ။ ဢေႃႈၶႃႈ ယိၼ်းၸူမ်းၶႃႈ။ ၵိူတ်ႇဝၼ်းသဝ် ၶၢႆႁၢင်ႈလီၶႃႈ။ ဢၼ်ၼႆႉ တူၺ်းဢမ်ႇလႆႈၶႃႈ။ ၶေႃႈထၢမ်မၼ်း တဵမ်ထူၼ်ႈၶႃႈ။ ၶေႃႈထၢမ်တဵမ်ထူၼ်ႈ ၸၢင်ႈတူၺ်းၶႃႈၼေႃႈ။ မၼ်းလူဝ်ႇလႆႈတႅမ်ႈၸေးၸေးၶႃႈ။ ၵိူတ်ႇဝၼ်းသဝ် ယဝ်ႉၵေႃႈ ၵိူတ်ႇ 1300 ၵႃႈႁိုဝ်ၼႆႉ 1900 ၵေႃႈလႆႈၼႃႇ။ လုင်းသလႃႇႁဝ်း ဢိင်တိတ်ႉဝုၼ်ႇ ၸိၼ်ႇ တႄႇပႄႇၼေႇ ဝုၼ်ႇမႃးလႄႈ မူၺ်းၼေႇ ၵျႃႇသပတေးၼေႇ။ ၵႂႃႇဝၼ်းၵျႃႇတေးၼၼ်ႉၼႃႇ၊ ဝၼ်းၵျႃႇတေး မိူဝ်ႈၽုၵ်ႈၼႆႉၵမ်းလဵဝ်ဢႃႈ။ မိူဝ်ႈၽုၵ်ႈၼႆႉ ဝၼ်းၵျႃႇတေးၼႃႇ၊ ၵျႃႇတေးပဵၼ်ဝၼ်းထုၼ်း။ ၵၢင်ၼႂ်ၸဝ်ႉၸဝ်ႉ 4 မူင်းၶိုင်ႈ 4 မူင်းၶိုင်ႈ တေႃႇထိုင် 9 မူင်းၼႆႉ ၵႂႃႇလႆႈဢႃႈ။ 4 မူင်းၶိုင်ႈ တေႃႇထိုင် 9 မူင်းၼႃႇ ၵႂႃႇၸဝ်ႉၸဝ်ႉ မိူဝ်ႈၽုၵ်ႈ ၵၢင်ၼႂ်ၸဝ်ႉၼႃႇ ၵႂႃႇၶိုၼ်ႈႁိူၼ်းမႂ်ႇၼႃႇ။ လီ ဝၼ်းလီဢႃႈၶႃႈ။ ၸူင်ၸရိူၼ်း ၸူင်ၸရိူၼ်း ၸူင်ၸရိူၼ်း။ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း။ မိူဝ်ႈၼႆႉပဵၼ်ဝၼ်းလၢပ်ႈလီ မိူဝ်ႈၼႆႉပဵၼ်ဝၼ်းလၢပ်ႈလီ မိူဝ်ႈၼႆႉပဵၼ်ဝၼ်းလၢပ်ႈလီ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ ၶွပ်ႈၸႂ်လူမ်း တိုၵ်ႉမီးလူမ်းထူၺ်ႈၸႂ်ယူႇ။ ၶွပ်ႈၸႂ်ၼမ်ႉဢုၼ်ႇ ၵိၼ်ၼမ်ႉဢုၼ်ႇယဝ်ႉၵေႃႈ သဵင်လီၶိုၼ်ႈမႃးယဝ်ႉ။ ၶွပ်ႈၸႂ်တီႈၼင်ႈ လႆႈၼင်ႈၵႃႈလၢတ်ႈထႅင်ႈလီလီ။ ၶွပ်ႈၸႂ်တီႈမီးတႆးၵေႃႉၼမ် တႆးၵေႃႉမႃးႁဵတ်းၵေႃႉ မႃးလၢတ်ႈတေႃႇ ၶွပ်ႈၸႂ်ၶႃႈ။ ၶွပ်ႈၸႂ်ၽႃႈၵၢင်ယုင်း ၶမ်ႈဝႃးၼွၼ်းတင်းၶိုၼ်း ၼွၼ်းၼႂ်းၽႃႈၵၢင်ယုင်း ယုင်းၵေႃႈဢမ်ႇၶူပ်း။ ၶွပ်ႈၸႂ်ၽႃႈၵၢင်ယုင်း။ ၶွပ်ႈၸႂ်မွၼ်ႁူဝ် မွၼ်ႁူဝ်လီၼႃႇ ၼွၼ်းလပ်းလီတင်းၶိုၼ်းဢႃႈ။ ၶွပ်ႈၸႂ်မွၼ်ႁူဝ်။ ၶွပ်ႈၸႂ်ၽႃႈႁူမ်ႇ လႆႈႁူမ်ႇတူဝ်ဢုၼ်ႇတင်းၶိုၼ်း။ ၶွပ်ႈၸႂ်ၽႃႈၵွပ်ႇ လႆႈၼွၼ်းဢုၼ်ႇတင်းၶိုၼ်း။ ၶွပ်ႈၸႂ်ၵူႇတီႈၼွၼ်း လႆႈၼွၼ်းၼိူဝ်ၵူႇ ၸေႃႇတႄႉတႄႉ။ ၶွပ်ႈၸႂ် မိူဝ်ႈၼႆႉဝၼ်းလီ လၢတ်ႈၸိူင်ႉၼႆဝႃႈ ၶဝ်ဝႃႈလၢပ်ႈလီၼႃႇဝႃႈၼႆ ႁႂ်ႈလၢတ်ႈဢၼ်လီလီ တင်းဝၼ်းတင်းဝၼ်း လၢတ်ႈၵႂၢမ်းလီ ၶွပ်ႈၸႂ်ဢၼ်လီ လၢတ်ႈၵႂၢမ်းလီ ၶွပ်ႈၸႂ်ဢၼ်လီၼႆဝႃႈ ၸိူင်ႉၼႆ တင်းဝၼ်းတင်းဝၼ်းဝႃႈ။ ၶူးၶဝ်သွၼ်ဝႃႈ လၢပ်ႈလီၼႃႇ ပေႃးဝႃႈၸိူင်ႉၼႆၼႆဝႃႈ လၢပ်ႈလီ ၵျူဝ်ႇလီ လၢပ်ႈလီ ၵျူဝ်ႇလီ လႆႈငိုၼ်းလီ ၼႃႈၵၢၼ်လီၼႆဝႃႈ။ ၵူၼ်းဢၼ်ၸႂ်ၵျေႃႇ ၶဝ်တေပဵၼ်ၵူၼ်းမီးလၢပ်ႈလီၼႆဝႃႈ။ ပေႃးၵေႃႉလႂ်ၸႂ်ၵျေႃႇ ၵေႃႉၼၼ်ႉၵေႃႈလၢပ်ႈလီ။ ၵူၼ်းဢၼ်ၼင်ႈသမႃႇထိၼႆႉ ပိူၼ်ႈၼင်ႈသမႃႇထိၼႆႉ ပိူၼ်ႈၶႂ်ႈလႆႈၸႂ်ၼိမ် ၶႂ်ႈလႆႈၸႂ်ၵျေႃႇ လႄႈပိူၼ်ႈၼင်ႈၼႆဝႃႈ။ ပေႃးၼင်ႈဢဝ်လႆႈသင်မႃးလႃႇၼႆ ၼိုင်ႈၼႆႉလႆႈၸႂ်ၼိမ်ၼႃႇ ၼိုင်ႈၼႆႉလႆႈၸႂ်ၼိမ် မေႃထိင်းၸႂ် မေႃဝႆႉၸႂ် ယဝ်ႉၵေႃႈ ၼင်ႈသမႃႇထိၼႆႉ ထိင်းတေႃးသလႆႈ ထိင်းၸႂ်ႁဝ်းၼၼ်ႉၼႃႇ ၵူႈမဵဝ်း ၵူႈမဵဝ်းၼၼ်ႉ မၼ်းတႄႇတီႈၸႂ်ႁဝ်းဢႃႈ ၵူႈမဵဝ်းၼႆႉ တႄႇတီႈၸႂ်ႁဝ်းၼႆႉ ပေႃးၸႂ်ႁဝ်း ၵိူတ်ႇမႃး ပေႃႇမႃး ပဵၼ်မႃး ပေႃးၸႂ်ႁဝ်းဝူၼ်ႉလႆႈ ပေႃးၸႂ်ႁဝ်းၶႂ်ႈႁဵတ်း ၶႂ်ႈလႆႈ ၶႂ်ႈမီး ၶႂ်ႈၵိၼ် ၶႂ်ႈဢဝ်ၼႆႉ မၼ်းယူႇတီႈၸႂ်ႁဝ်း။ ၼင်ႇႁိုဝ်တေထိင်းၸႂ်လႆႈၼၼ်ႉၼႃႇ ၸင်ႇဝႃႈၼင်ႈသမႃႇထိ။ ပေႃးၼင်ႈသမႃႇထိယဝ်ႉ ၸႂ်ၼိမ်၊ ပေႃးၸႂ်ၼိမ်ယဝ်ႉၼႆသမ်ႉ ပိၺ်ႇၺႃႇပေႃႇမႃးၼႆဝႃႈ။ ပိၺ်ႇၺႃႇပေႃႇမႃး။ ပေႃးမီးပိၺ်ႇၺႃႇၼႆ ႁဵတ်းသင်ၵေႃႈဢမ်ႇၽိတ်းၼႆဝႃႈ။ ၵွပ်ႈပိူဝ်ႈဝႃႈ ပိၺ်ႇၺႃႇၼႆႉ ပဵၼ်သၢႆလႅင်း ၶွပ်ႈၸႂ်ၼမ်ႉဢုၼ်ႇ သႂ်ႇမၢၵ်ႇၽႃႉ သႂ်ႇၼမ်ႉၽိုင်ႈ။ မိူဝ်ႈၼႆႉ ၶေႃးၼႆႉ ၵမ်းၵမ်းလႄႈ ဢႅမ်ႇ တီႈၼႆႈ ဝိပ်ႇမၢၵ်ႇၽႃႉသႂ်ႇၼႂ်းၼမ်ႉမႆႈ ယဝ်ႉၵေႃႈ ၼမ်ႉၽိုင်ႈသႂ်ႇ ၼႃႇ ၵိၼ်ၸိူင်ႉၼႆတႄႉ။ မိူဝ်ႈလဵဝ်ၼႆႉ လီၶိုၼ်းၼႃႇ။ မိူဝ်ႈၼႆႉ ၼၢၼ်းတၼ်းၼေႃႈ၊ မိူဝ်ႈၼႆႉ ၼၢၼ်းတၼ်း လူဝ်ႇလႆႈမႃး မိူဝ်ႈ 11 မူင်းၼႆႉ။ ပေႃးမႃး 11 မူင်းၼႆႉ ၵူၼ်းမႃးတူၺ်းမၼ်းၼမ်၊ ၵူၼ်းမႃးၸူးတူၺ်းၵေႃႈၼမ် ၵူၼ်းလၢတ်ႈတေႃႇၵေႃႈၼမ်။ မိူဝ်ႈၼႆႉ ၼၢၼ်းတၼ်းမႃး 12 မူင်းပၢႆဢႃႈ။ ပေႃး 12 မူင်းပၢႆဢႃႈၵေႃႈ ပေႃႈမႄႈပီႈၼွင်ႉႁဝ်းၶဝ် သမ်ႉလူဝ်ႇႁဵတ်းၵၢၼ်ၼေႃႈ၊ ၵၢၼ်ၽႂ်ၵၢၼ်မၼ်း ပုၼ်ႈၽွၼ်းၽႂ်ပုၼ်ႈၽွၼ်းမၼ်း ၼႃႈတီႈၽႂ်ၼႃႈတီႈမၼ်း လူဝ်ႇလႆႈႁဵတ်းႁႂ်ႈၶႅမ်ႉ လူဝ်ႇလႆႈႁဵတ်းႁႂ်ႈတဵမ်ထူၼ်ႈ။ ၵွပ်ႈပိူဝ်ႈဝႃႈ ၼႃႈၵၢၼ်ၼႆႉပဵၼ် တႃႇလဵင်ႉသၢႆၸႂ်ႁဝ်း၊ ၼႃႈၵၢၼ်ၼႆႉပဵၼ်တႃႇသၢင်ႈၽဝႁဝ်း ၸၢတ်ႈပၢၼ်ႁဝ်း ၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်းၼႃႇ မီးၼႃႈၵၢၼ်လီ။ 0 ပႆႇၸႂ်ႈ တင်ႈဝႆႉထူဝ်းၶႃႈၼႃႇ တင်ႈဝႆႉ တင်ႈဝႆႉ ဢူဝ်း မိူဝ်ႈလႂ်တေပူၺ်ႇ။ ဢူဝ်း ပေႃးတီႈဝႆႉ မၼ်းၶိုၼ်းပူၺ်ႇ။ ၵေႃႈတင်ႈ တင်ႈ မၼ်းပေႃး 2 မူင်းယဝ်ႉလူး။ 098 938 90362။ ဢၼ်ၼႆႉ လူဝ်ႇႁႃမႂ်ႇၶႃႈ။ ပေႃးဝႃႈ ဢၼ်လီၼႆႉ သုၼ်တေလႆႈမီးတူဝ်လဵဝ်ၵူၺ်း၊ ၼႆႉ သုၼ်မီးသွင်တူဝ်။ 093 548 1539။ ဢၼ်ၼႆႉၼႆႉ မီး 1881 ၼႃႇ ႁႃမႂ်ႇၶႃႈ။ သင်ႇပိူဝ်း သင်ႇပိူဝ်း ဢီႈသင်ၼႆႉ ราคาเท่าไหร่ သင်ႇပိူဝ်း ราคาเท่าไหร่ แล้วแต่จะสั่ง ၼႃႇ သင်ႇ ราคาเท่าไหร่ၵေႃႈလႆႈ။ လၵ်းသၢၼ်တႂ်ႈ ဢၼ်တိတ်းၸိုဝ်ႈၸၢႆးဢွင်ႇပႃႉ လူဝ်ႇတႅမ်ႈပႃးပီၵိူတ်ႇၶႃႈ။ ပေႃးဝၼ်းၵိူတ်ႇဢၼ်လႂ် တႅမ်ႈတူၺ်းလႆႈၶႃႈ။ တူဝ်မူတ်းၶႃႈ။ ဢဝ်တူဝ်မူတ်းၵေႃႈ ၵႃႈၼႆႉ ၵိၼ်လၢႆမူတ်းဢႃႈ။ လၵ်းသၢၼ်ၼႆႉၼႃႇ မိူဝ်ႈၵွၼ်ႇၼႆႉ မီးၵူၼ်းသၢၼ်ၶတ်း ပိူၼ်ႈဝႃႈ ယႃႇပေတႅမ်ႈၼႆဝႃႈ။ မိူဝ်ႈႁဝ်းၵေႃႈလဵၵ်ႉၼႆႉ မိူဝ်ႈၼၼ်ႉၼႆႉ ၸဝ်ႈၼွႆႉမႃးယူႇမႃးမႂ်ႇ ပိူၼ်ႈၵျိူၵ်ႈ ပေႃးဝႃႈသၢၼ်ၼၼ်ႉပဵၼ်သေႃးသိင်ႇ သေႃးသိင်ႇၼၼ်ႉမၼ်းပဵၼ် တရိၵ်ႉသၢၼ်ႇ တရိၵ်ႉသၢၼ်ႇ လႄႈတင်းသၢၼ်ၼၼ်ႉပဵၼ်တူဝ်လဵဝ်ၵၼ်။ ပိူၼ်ႈသၢၼ်ၶတ်း ပိူၼ်ႈပၼ်တႅမ်ႈ ပိူၼ်ႈႁႂ်ႈတႅမ်ႈဝႃႈ ထႆးယႂ်ႇ လၵ်းထႆးယႂ်ႇ ပိူၼ်ႈႁႂ်ႈတႅမ်ႈၸိူင်ႉၼႆ မိူဝ်ႈပၢၼ်ၸဝ်ႈၼွႆႉ မိူဝ်ႈပူၼ်ႉမႃး 30 ပီပၢႆၼႆႉ 40 ပီၸိူင်ႉၼႆ ပိူၼ်ႈႁပ်ႉ လၵ်းသၢၼ်ၼႆႉ ပိူၼ်ႈၶႂ်ႈ ပိူၼ်ႈၵျိူၵ်ႈ ပိူၼ်ႈပၼ်တႅမ်ႈၼႃႇ ယႃႇပေတႅမ်ႈၸိူင်ႉၼၼ်ၼႃႇ။ ပေႃးဝႃႈလၵ်းသၢၼ်ၼႆႉပဵၼ်သေႃးသိင်ႇ သေႃးသိင်ႇၼႆႉပဵၼ်တရိၵ်ႉသၢၼ်ႇ ပဵၼ်တရိၵ်ႉသၢၼ်ႇ တေႇရသၢၼ်ၼႆႉၼႃႇၶႃႈ တေႇရသၢၼ် ပဵၼ်တရိၵ်ႉသၢၼ်ႇ တင်းတူဝ်လဵဝ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈပၼ်တႅမ်ႈ ပေႃးတႅမ်ႈဝႃႈ သယၢမ်းၼႆတႄႉလႆႈယူႇၼႃႇ သယၢမ်း။ ပေႃးဢမ်ႇၼၼ်ၵေႃႈ တႅမ်ႈဝႃႈ လၢတ်ႈထႆးယႂ်ႇ ၼႆတႄႉလႆႈ။ မိူဝ်ႈၵွၼ်ႇၼႆႉ ပိူၼ်ႈ ပေႃးႁဵတ်းပၢင်ၵုမ်ၵၼ်ၼႆ ပိူၼ်ႈလၢတ်ႈၸိူင်ႉၼႆ ပိူၼ်ႈဝႃႈ ယႃႇပေတႅမ်ႈ။ ၵူၺ်းၵႃႈ ပေႃးတေႃႇမႃးၼႆႉ ၵူၼ်းၼႆႉ ၵဝ်ယိူင်ႈမႂ်း မႂ်းယိူင်ႈၵဝ်ႁေၵေႃႈ ဢဝ်ၵႂႃႇဢွၵ်ႇထီႇဝီႇပႅတ်ႈဢႃႈ။ ပေႃးဢွၵ်ႇထီႇဝီႇၼႆ ၵူၼ်းၼႆႉ ဢဝ်ဝႃႈၵႃႈၸိူင်ႉၼၼ်ၵႂႃႇမူတ်းဢႃႈ ၵမ်းၼႃႇ။ ႁႄႇလူဝ်ႇၶႃႈ။ ဢေႃႈ ၸဝ်ႈ ယူႇ မႃးလႄႈ မႃးလႄႈ ယူႇ။ ဢေႃႈ ဢမ်ႇလၢတ်ႈၼေႃႈ မၼ်းႁိုင်ဢႃႈ ၽွင်းႁိုင်ဢႃႈ ၵႄႈယၢပ်ႇဢႃႈ။ ပေႃးႁိုင်ဢဝ်ၵႄႈယၢပ်ႇ ၵူၺ်းၵႃႈလၢတ်ႈၼႄၵၼ်ၵႂႃႇ ႁဝ်းပဵၼ်ၵူၼ်းထဝ်ႈ ၵမ်ႈၽွင်ႈပဵၼ်လုၵ်ႈဢွၼ်ႇ တိုၵ်ႉၶိုၼ်ႈမႃးယူႇ ဢမ်ႇႁူႉတီႈပွင်ႇၵႂႃႇ ႁၼ်ပိူၼ်ႈတႅမ်ႈ ႁဝ်းၵေႃႈတႅမ်ႈၼႆ။ ဢထိပ်ႉပႄႇၵေႃႈ ဢထိပ်ႉပႄႇၵေႃႈ ပွင်ႇဝႃႈ တရိတ်ႉသၢၼ်ႇ တေႇရသၢၼ်ႇ မၼ်းပဵၼ်သၢၼ်တူဝ်လဵဝ်ၵၼ်။ မၼ်းလူဝ်ႇတႅမ်ႈဝႃႈ သယၢမ်း ဢမ်ႇၼၼ်ၵေႃႈ ထႆးယႂ်ႇၼႆ။ ပေႃးဝႃႈ သၢၼ်ၼႆႉ မၼ်းမႃးၸၢၵ်ႇ ဢင်းၵိတ်ႉ မၼ်းၵေႃႈတႅမ်ႈပိုၼ်းၼႂ်းမိူင်းၶႄႇ၊ ၶႄႇၼၼ်ႉ တႅမ်ႈဝႆႉပိုၼ်းတႆး၊ ၶႄႇၼၼ်ႉ တႅမ်ႈဝႃႈ ဢွၵ်ႇဝႃႈ သယၢမ်း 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 တူဝ်ၼၼ်ႉၼႃႇ၊ တူဝ်တီႈဝႃႈ သယၢမ်း မိူင်းသယၢမ်း မိူင်းသယၢမ်းၼႆႉ မၼ်းလုၵ်ႉတီႈတူဝ်ၼၼ်ႉ ပဵၼ်မႃး သယၢမ်း။ ဝၢႆးႁဵတ်းၼၼ်ၵေႃႈ ဢင်းၵိတ်ႉၼႆႉ မၼ်းတႅမ်ႈသဵင်ၶႄႇ၊ သဵင်ၶႄႇၵေႃႈ ဢမ်ႇပီႈဢႃႈ၊ မၼ်းၵေႃႈယိူင်ႈသဵင်ၶႄႇထႅင်ႈ ပဵၼ်မႃး သျၢၼ် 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 သျၢၼ်။ ၵေႃႈၼႆ မၢၼ်ႈသမ်ႉ ဢၢၼ်ႇၸွမ်းဢင်းၵိတ်ႉ သျၢၼ် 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 ပဵၼ်ၸိူင်ႉၼၼ်မႃး။ တူၺ်းလႄႈ ၼႂ်းသိုၵ်းပိုၼ်း ဢၼ်တႅမ်ႈဝႆႉ လုင်းထုၼ်းမိၼ်းၼၼ်ႉ ၼႂ်းလုင်းထုၼ်းမိၼ်း တွင်ႇၵျီး တႅမ်ႈပိုၼ်းတႆးၼၼ်ႉ ၸႂ်ႈၵူႈပွၵ်ႈ ပိူၼ်ႈတႅမ်ႈၸိူင်ႉၼၼ်ၼေႃႈ ၼႃႇ။ ၵူၼ်းတႅမ်ႈပိုၼ်းတႆး မိူဝ်ႈႁဝ်းဢမ်ႇတၼ်းႁူႉၸၵ်း ဢၼ်ၼႆႉလႄႈ ၸဝ်ႈလုင်းထုၼ်းမိၼ်းၼႆႉ ႁဝ်းဢမ်ႇတၼ်းႁူႉၸၵ်း၊ တႄႇဝႃႈ ႁဝ်းလႆႈဢၢၼ်ႇ ႁဝ်းလႆႈဢၢၼ်ႇပပ်ႉ ပႄႇလိၵ်ႈမၢၼ်ႈဝႆႉၼႃႇ၊ ဝၢႆးမႃး ၵူၼ်းပိၼ်ႇပဵၼ်လိၵ်ႈတႆးမႃး။ မင်ႇၵလႃႇပႃႇသျႃႇ မင်ႇၵလႃႇပႃႇ မင်ႇၵလႃႇတြႃး ပူၺ်ႇဢေႃႈ မင်ႇၵလႃႇၶႃႈ မႂ်ႇၶႃႈ မင်ႇၵလႃႇပႃႇ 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 မင်ႇၵလႃႇပႃႇ။ 081 443 4823 ၼႃႇ ၸႂ်ႉလႆႈၶႃႈ။ เบอร์ที่ดีที่สุด ราคาเท่าไหร่ ဝၼ်းသုၵ်း ၸိုဝ်ႈမူၺ်သီၶမ်း ၸွင်ႇမႅၼ်ႈၶႃႈ။ တႅမ်ႈပီၵိူတ်ႇၸွမ်းၶႃႈ။ ပေႃးဝႃႈ မိူဝ်ႈဝႃး လုင်းသြႃႇ ၵႂႃႇတီႈမိူင်းသႅၼ်ဝီ ၵႂႃႇပီႈၼွင်ႉသႅၼ်ဝီ ပိူၼ်ႈၽုၺ်ႇလၢၼ်ႉမႂ်ႇ ၸိုဝ်ႈဝႃႈ သၢႆၽူၼ်ၶမ်းၼႆဝႃႇ၊ သၢႆၽူၼ်ၶမ်း ၶၢႆလီၼႃႇ။ ဢလူဝ်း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  ဢူၺ်း ၶၢႆလီထူၼ်ႈဢႃႈ။ ဝၼ်းဝၼ်းၼႆႉ 1 ဝၼ်းၼႆႉၼႃႇ လႆႈပဵၼ်မိုၼ်ႇ မိုၼ်ႇမိုၼ်ႇပၢႆဢႃႈ။ ဢေႃႈ ၶၢႆလီတႄႉ။ မၢင်ဝၼ်း မၢင်ဝၼ်း ၶဝ်ႈသွႆးမၼ်းမူတ်းပႅတ်ႈ ၵူၼ်းၵိၼ်တိုၵ်ႉမႃးတိၵ်းတိၵ်းဢႃႈ။ ၶၢႆလီတႄႉၼႃႇ။ သၢႆၽူၼ်ၶမ်းၼႆႉ ၶၢႆၶဝ်ႈသွႆး၊ ၶဝ်ႈသွႆးၶဝ်ၵေႃႈ ဝၢၼ်ထူၼ်ႈၼႃႇ။ လုင်းသြႃႇၵေႃႈ ၵႂႃႇၵိၼ် ၶဝ်ႈသွႆးၶဝ်ၵေႃႈ ဝၢၼ်ၼႃႇ၊ ၵူၼ်းၵိၼ်ၵေႃႈၼမ်၊ ၸိုဝ်ႈသဵင်ၵေႃႈလင်ၼႃႇ။ 099 902 57448 ၼႃႇ ႁႃမႂ်ႇၼႃႇ မၼ်းပဵၼ် 02။ ၵူၼ်းဝၼ်းတိတ်ႉ ၸၢႆးဢွင်ႇပႃႉ ၵိူတ်ႇပီ 1985 လွင်ႈ 3 ၶမ်ႈ 1985။ 543 ဢိူဝ်ႈ လီၵႄႈၼႆႉ ပဵၼ်ၸဝ်ႈပဵၼ်ၶုၼ်ၼၼ်ႉၼႃႇ၊ ပဵၼ်ၸဝ်ႈပဵၼ်ၶုၼ် မီးၵၢမ်ႇမီးမုၼ် မီးပႃႇရမီႇ မီးဢမ်းၼၢတ်ႈ ဢၼ်ၼႆႉ လီၵႄႈ ၸၢႆးဢွင်ႇပႃႉၼႆႉၼႃႇ။ လႄႈၵေႃႈ 096 699 68453 ၼႃႇ ၶႅမ်ႉၵႄႈ။ မူၺ်သီၶမ်း မူၺ်သီၶမ်း။ 18 ၼႃႇ။ 2019 လႄႈ 2019 ၼေႃႈ။ 2019 ၼႆႉ ၵိုတ်းတူဝ်သွင်ၼေႃႈ၊ ၵိုတ်းတူဝ်သွင်။ 21၊ 21၊ 22၊ 3၊ 4၊ 5။ မူၺ်သီၶမ်း ပွႆးဢွင်ႇလၢၼ်ႇ ထူႇသိတ်ႉ တူႇၵီႇ။ မူၺ်သီၶမ်း။ မႅၼ်ႈယဝ်ႉၶႃႈ လီယဝ်ႉၶႃႈ ၼႃႈ၊ မႅၼ်ႈယဝ်ႉၶႃႈ လီယဝ်ႉၶႃႈ။ 095 031 7365 ႁၢမ်းမႂ်ႇၶႃႈ။ မူၺ်သီၶမ်း မူၺ်သီၶမ်း တူၺ်းပၼ်ၼေႃႈၶႃႈ။ ၶမ်းၼၼ်ႉပဵၼ်ဢထိပတိၶႃႈ။ ဢထိပတိၼႆႉ မီးပႃႇရမီႇ မီးဢမ်းၼၢတ်ႈ ပိူၼ်ႈၼပ်ႉထိုဝ် ပိူၼ်ႈၼပ်ႉယမ် ယဝ်ႉၵေႃႈ မီးပေႃးရိဝၢၼ်းၼမ် မီးတပႄးလီ တပႄးၼမ်ၼႃႇ။ မၼ်းတၢင်ႇၶိုၼ်ႈဢထိပတိၼေႃႈ။ လီယူႇၶႃႈ။ တၢင်ႇၸိုဝ်ႈသြႃႇ လူဝ်ႇလႆႈတၢင်ႇပၼ်တီႈ ဢထုၼ်း လီလိူဝ်ပိူၼ်ႈၼေႃႈ။ တၢင်ႇတီႈဢထိပတိၵေႃႈ မီးပႃႇရမီႇ မီးဢမ်းၼၢတ်ႈ၊ တၢင်ႇတီႈဢထုၼ်းၵေႃႈ လီၵူႈမဵဝ်း၊ တၢင်ႇတီႈဢသိူၵ်ႈၵေႃႈ ပဵၼ်သထေး၊ တၢင်ႇတီႈရႃႇၸႃႇ လႆႈပဵၼ်ၸဝ်ႈၵူၼ်းၼၢႆးၵူၼ်း၊ လႆႈပဵၼ်ၸဝ်ႈပဵၼ်ၶုၼ်၊ လႆႈပဵၼ်ပေႃႈလဵင်ႉပိူၼ်ႈ လႆႈပဵၼ်မႄႈလဵင်ႉပိူၼ်ႈ။ လူဝ်ႇလႆႈတၢင်ႇၸိုဝ်ႈၼႆႉ လူဝ်ႇလႆႈတၢင်ႇတီႈဢထုၼ်း ဢထိပတိ ဢသိူၵ်ႈ ရႃႇၸႃႇ မီးၵႃႈၼႆႉၵူၺ်းၶႃႈ။ လီလိူဝ်ပိူၼ်ႈၼႃႇ လီလိူဝ်ပိူၼ်ႈ မီးၵႃႈၼႆႉၵူၺ်း။ တၢင်ႇၸိုဝ်ႈၼႆႉ လူဝ်ႇလႆႈတူၺ်းပီၵိူတ်ႇႁႂ်ႈတၢင်ႇၼႃႇ။ ပေႃးဝႃႈ ႁဝ်းၼႆႉယူႇတီႈမိူင်းတႆးၼေႃႈ ၵူဝ်မၢၼ်ႈၼႃႇ၊ မၢၼ်ႈၼႆႉသမ်ႉ ပေႉၵိၼ်ႁဝ်းၼႃႇ။ ဢလူဝ်း ပေႃးၵႂႃႇ ပေႃးဝႃႈယိၼ်းဝႃႈ ၶၢဝ်ႇမၢၼ်ႈမႃးၼႆ ပၢႆႈ ၵမ်ႈၽွင်ႈၼႆႉ လႅၼ်ႈလူင်းလွႆႁေၵႂႃႇ လူမ်ႉတၢႆၵေႃႈမီးၼႃႇ။ လႅၼ်ႈပၢႆႈမၢၼ်ႈၼႆႉၼႃႇ လႅၼ်ႈႁေၵႂႃႇ လူမ်ႉတၢႆၵေႃႈမီး။ ပေႃးဝႃႈ မႃးတူၺ်းၼႂ်းပေႇတၢင်ႇၼႆႉ ပေႃးတူၺ်းၼႂ်းပေႇတၢင်ႇၼႆႉၼေႃႈ ၸိုဝ်ႈတႆးၼႆႉ ၶဝ်ၸဝ်ႈတၢင်ႇၼႆႉ ၶဝ်ဢမ်ႇတူၺ်းမႁႃႇပုတ်ႉတႅင်ႇ ၶဝ်ဢမ်ႇတူၺ်းၶႃႈ။ ၶဝ်တၢင်ႇဢဝ် ဢဝ်ၵႂၢမ်းပဵၼ်ၼႃႇ။ လုင်းသြႃႇတေလၢတ်ႈၼႄဝႃႈ တၢင်ႇၸိူင်ႉႁိုဝ် ၵႂၢမ်းပဵၼ် ထွမ်ႇတူၺ်းၼႃႇ။ ဢၢႆႈၼုၼႆဝႃႈ ဢၢႆႈၼုၼႆႉ မီးတီႈပွင်ႇႁေလႃႇ ဢၢႆႈၼုၼႆႉ။ ၽုင်းတၶူဝ်းၵေႃႈမီးၼႃႇ ဢၢႆႈၼုၼႆႉၼႃႇ။ ဢၢႆႈၼု ဢၢႆႈၵူႇ ဢၢႆႈၵူႇၼႆႉၵေႃႈ ပဵၼ်ၵူႇမွၵ်ႇၼၼ်ႉၼႃႇ။ ယဝ်ႉၵေႃႈ ဢၢႆႈပၢၼ်း ဢၢႆႈပၢၼ်းၼႆႉ တမ်ႈမီးၶွင်ၵႂၢမ်းတႆးၼႆႉ ပၢၼ်းၼႆႉ တမ်ႈမီးတီႈပွင်ႇၵွၼ်ႇၼေႃႈ ဢၢႆႈပၢၼ်းၼႆႉ။ ပေႃးၵႂၢမ်းမၢၼ်ႈၵေႃႈ ၵႂႃႇပွင်ႇ သွင်ၶေႃႈ ၵႂၢမ်းမၢၼ်ႈတႄႉ ပွင်ႇဝႃႈမွၵ်ႇ ယဝ်ႉပွင်ႇဝႃႈႁိူဝ်ႉၼႃႇ။ ၵႂၢမ်းမၢၼ်ႈၼႆႉ ပေႃးဝႃႈႁိူဝ်ႉၼႃႇၵေႃႈ ၼူၼ်းပၢၼ်းတႄႉ ၼူၼ်းပၢၼ်းပၢၼ်းၼႆႉ ၼူၼ်းၼႆႉ မၼ်းဢွၼ်ႇဢႄၼႃႇဝႃႈ။ ပွင်ႇၵႂၢမ်းမၢၼ်ႈၼႆႉ ပွင်ႇသွင်မဵဝ်း။ ထႅင်ႈၶေႃႈၵေႃႈ ပွင်ႇဝႃႈမွၵ်ႇ၊ မွၵ်ႇၼႆႉၵေႃႈ မၢၼ်ႈႁွင်ႉဝႃႈပၢၼ်းၵေႃႈယဝ်ႉ။ ၵူၺ်းၵႃႈ တွၼ်ႈတႃႇၸဝ်ႈၵဝ်ႇ ဢၼ်ႁဝ်းပဵၼ်တႆးၼႆႉ မၼ်းမီးၼႂ်းၵႂၢမ်းတႆးဝႃႈ ပၢၼ်းၼႆႉၼႃႇ မၼ်းမီးတီႈပွင်ႇႁဵတ်းဢႃႉ။ သမ်ႉတၢင်ႇၵၼ်ၼမ်ၼႃႇၼႆႉ ဢၢႆႈပၢၼ်း လုင်းပၢၼ်း တၢင်ႇၸိုဝ်ႈၼႆႉ မၼ်းမီးၽုင်းတၼ်းၶူဝ်းဢႃႉ။ လူဝ်ႇလႆႈတၢင်ႇႁႂ်ႈမီးၽုင်းတၼ်းၶူဝ်း။ မိူဝ်ႈၵွၼ်ႇၼႆႉ ပိူၼ်ႈဝႃႈ တႆးႁဝ်းၼႆႉ ၽုင်းတၼ်းၶူဝ်းယႂ်ႇၼႃႇဝႃႈ။ ၵမ်းၼႆႉ ႁဝ်းမႃးတူၺ်းၶိုၼ်း ဢၼ်ၵူၼ်းဢၼ်ႁဝ်းယၢမ်ႈယိၼ်း ဢၼ်ပိူၼ်ႈၶႆႈၼၼ်ႉၼႃႇ၊ ယၢမ်ႈယိၼ်းပိူၼ်ႈၶႆႈၼႆႉၼႃႇ၊ ၸိုဝ်ႈၶဝ်ၸဝ်ႈၵေႃႈ မီးၽုင်းတၼ်းၶူဝ်းလူး။ ပေႃႈထဝ်ႈႁဝ်းၼႆႉ ၸိုဝ်ႈဝႃႈ လုင်းႁဵင်ၶိူင်ႇၼႆဝႃႈ၊ လုင်းႁဵင်ၶိူင်ႇ။ ထႅင်ႈၵေႃႉႁဝ်းၸိုဝ်ႈဝႃႈ လုင်းၶမ်းပၼ်းၼႆဝႃႈ၊ ၶမ်းပၼ်းၼႃႇ။ ၶမ်းပၼ်း ဢၼ်ဝႃႈၼႆႉ ပၼ်းၼႆႉမီး 8 ၶၼ်ဢေႃႈ ၼမ်ႉၼၵ်းၼႃႇ။ ၸိုဝ်ႈၶဝ်ၼႆႉ မီးဢထိပ်ႉပႄႇဝႆႉ ဢၢၼ်ႇၶဝ်ပဵၼ်ၵူၼ်းႁဵင်ၼႆႉ လုင်းႁဵင်ၼႆႉ။ ၵမ်းၼႆႉ ဝၢႆးႁေ ၸဝ်ႈၾႃႉ ၶျႃႉဢမ်းၼၢတ်ႈယဝ်ႉၼႆၼႆႉ ၸိုဝ်ႈဢၼ်ၶိုၵ်ႉၶိုၵ်ႉၶႅမ်ႉၶႅမ်ႉၼႆႉ ႁၢႆဢႃႈ။ ဢဝ်ၸိုဝ်ႈငၢႆႈႁေ ၵေႃႈတၢင်ႇဝႃႈ ဢၢႆႈပၢၼ်း ဢၢႆႈၼု ဢၢႆႈၵူႇ ၼႃႇ။ မီးတင်းတင်းၼမ်ဢႃႈ ဢဝ်ဝႃႈ ဢၼ်တီႈမၼ်းမီးတီႈပွင်ႇၼႃႇ။ ၵမ်းၼႆႉ မႃးပဵၼ်ၵူၼ်းလူင်ၼႃႇ၊ မႃးပဵၼ်ပေႃႈၵူၼ်းၼႃႇ၊ မႃးပဵၼ်ပေႃႈၵူၼ်းၼႃႇ၊ မီးလုၵ်ႈမီးလၢင်းဢႃႈ။ ၸွတ်ႇလူတ်ႉလူင်ႁႃႉ၊ လူတ်ႉလူင်ဢမ်ႇလႆႈ ၵႂႃႇၸွတ်ႇၼႂ်းဝဵင်းၼၼ်ႉၼႃႇ။ ဢဝ်ၵႂႃႇၸွတ်ႇတၢင်းလင်ၼႆႉၵေႃႈလႆႈ၊ ထွႆၵႂႃႇၸွတ်ႇတၢင်းလင်ၵေႃႈလႆႈ ၵႂၢင်ႈၼႃႇ။ မႂ်ႇသုင်ၶႃႈ ပေႃႈသြႃႇ ပိုင်ႈတူၺ်းပၼ်ၽွင်ႈၶႃႈ။ တူၺ်းၸိူင်ႉႁိုဝ်ၶႃႈၼႆႉ၊ တူၺ်းၸိုဝ်ႈၶႃႈ တူၺ်းပေႇတၢင်ႇၶႃႈၼႆႉ၊ ၼႂ်းၶေႃႈထၢမ်မၼ်း တဵမ်ထူၼ်ႈၼေႃႈ။ ယဝ်ႉၵေႃႈ လုင်းသြႃႇ ဝၼ်းတၼင်းလႃႇ 2022 ၼေႃႈ။ ၸၢႆးၸွမ် ၶိူဝ်းႁၢၼ် ၸွမ် ၶိူဝ်း လူဝ်ႇပဵၼ်ၸၢႆးၸွမ် ၶိူဝ်းလႅင်းၶႃႈ။ ၸၢႆးၸွမ် ၶိူဝ်းလႅင်းၼႆႉ ၶိုၼ်ႈဢထုၼ်းၼေႃႈ။ ၸွမ် ၶိူဝ်းလႅင်းၶႃႈ၊ ၸၢႆးၸွမ် ၶိူဝ်းလႅင်း ၶိုၼ်ႈဢထုၼ်းၼႃႇ။ ပေႃးဝႃႈ ၸၢႆးၸွမ် ၶိူဝ်းလႅင်း ဢထုၼ်းၼႆႉ ဢွင်ႇမႅင်ႇၵူႈမဵဝ်းၶႃႈ။ ပေႃးဝႃႈ ၸၢႆးၸွမ် ၶိူဝ်းႁၢၼ်ၼႆႉ တူၵ်းတႂ်ႈၽၢတ်ႇတိၼ်ၼႃႇ။ ပေႃးတူၵ်းတႂ်ႈၽၢတ်ႇတိၼ်ၼႆႉ ပေႃးယႂ်ႇမႃး ပဵၼ်ၵူၼ်းလႄႇမိူင်း၊ ပေႃးပဵၼ်ၵူၼ်းလႄႇမိူင်းၼႆႉ မၼ်းတိုဝ်ႈၼႃႇ၊ လၢတ်ႈၵေႃႈဢမ်ႇထွမ်ႇဢႃႈ၊ သွၼ်ၵေႃႈဢမ်ႇလႆႈ။ ၵမ်ႈၽွင်ႈၵေႃႈ ပဵၼ်ၵူၼ်းသၢဝ်းၼၢဝ်းဢႃႈ၊ ၵႂႃႇဝၢၼ်ႈတႂ်ႈမိူင်းၼိုင်ႈ ၵႂႃႇတၢင်းၼႃႈတႄႉ ဢမ်ႇမႃးၶိုၼ်းတၢင်းလင်၊ ၵႂႃႇတၢင်းၼႃႈ တၢင်းၼႃႈ ဢမ်ႇဝူၼ်ႉထိုင်ပေႃႈမႄႈ ဢမ်ႇဝူၼ်ႉထိုင်ပီႈၼွင်ႉ ဢမ်ႇဝူၼ်ႉထိုင်ၵျေးၸူးတၢင်းလင်ဢႃႈ၊ ၵႂႃႇတၢင်းၼႃႈ ဢဝ်ၵမ်တေႃႇဝႃႈႁႂ်ႈ ၵႂႃႇတေႃႇၸူဝ်ႈတေႃႇပၢၼ်ၼႆၼႃႇ။ ပေႃးပုတ်ႉတိ ပဵၼ်ပုတ်ႉတိၶႃႈ။ ပေႃးဝႃႈႁၢၼ်ၼႆႉ ၵႂႃႇတူၵ်းပုတ်ႉတိ၊ ပုတ်ႉတိၼႆႉ ၵႂႃႇတၢင်းၼႃႈ မၼ်းဢမ်ႇမႃးၶိုၼ်းတၢင်းလင်ၶႃႈ၊ ၵႂႃႇတၢင်းၼႃႈတိၵ်းတိၵ်းၼႃႇ။ မၼ်းၵႂႃႇတၢင်းၼႃႈ မၼ်းဢမ်ႇဝၢႆႇတူၺ်းတၢင်းလင်၊ မၼ်းပဵၼ်ၵူၼ်းတိုဝ်ႈ ဝႃႈဢမ်ႇလႆႈ သွၼ်ဢမ်ႇလႆႈ၊ မၼ်းဢမ်ႇထွမ်ႇႁဵတ်ႇထွမ်ႇၽူၼ် မၼ်းဢမ်ႇမီးႁဵတ်ႇမီးၽူၼ်၊ မၼ်းဢဝ်ၸႂ်ဝႃႈၵေႃႈ လႆႈၵႂႃႇတၢင်းၼႃႈတိၵ်းတိၵ်း။ ပေႃးဝႃႈသႂ်ႇၸိုဝ်ႈၵေႃႈ ပဵၼ်ပုတ်ႉတိပႅတ်ႈ။ ပုတ်ႉတိႁေ ပႅင်ႇၵႃႉႁေ မရၼႁေၼႆႉ ပိူၼ်ႈဢမ်ႇသႂ်ႇၶႃႈၼႃႇ။ လူဝ်ႇပဵၼ် ၸွမ် ၶိူဝ်းလႅင်း ၸွမ် ၶိူဝ်းလိူၼ် ၸွမ် ၶိူဝ်းလၢဝ် ၸွမ် ၶိူဝ်းဝၼ်း ၸွမ် ၶိူဝ်းၼုမ်ႇၼႃႇ ၸွမ် ၶိူဝ်းယွတ်ႈ ၸိူဝ်းၼႆႉလႆႈၼႃႇ။ မိူဝ်ႈၼႆႉ မီးပီႈၼွင်ႉမႃးသိုဝ်ႉမၢႆၽူင်းဝႃႈ၊ မိူဝ်ႈၼႆႉတႄႉ ယွၼ်းလိုဝ်ႈၵၼ်ၼႆႉၵွၼ်ႇ။ ပီႈၼွင်ႉမႃးသိုဝ်ႉမၢႆၽူင်းၼႃႇ မႃးသိုဝ်ႉပိူဝ်းထူဝ်းရသပ်း ၶႃႈတေၵႂႃႇၶၢႆပိူဝ်းထူဝ်းရသပ်းပၼ်ၶဝ်ၵမ်းၼႃႇ။ ၵမ်းပေႃးၶႃႈတၼ်းၵႆ ၶိုၼ်းမႃးထၢႆႇသွတ်ႉ ထၢႆႇတေႃႇၼေႃႈ။ မိူဝ်ႈလဵဝ်တႄႉ တေႁဵတ်းၵၢၼ်ၵွၼ်ႇ တေႁဵတ်းၵၢၼ်သင်ၵေႃႈ ႁႂ်ႈဢွင်ႇဢဝ်ၶႃႈ။ ၸူမ်းၶႃႈ မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။